မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ဢေႃႈၶႃႈ ဢၼ်ၼႆႉပဵၼ်ဢွၼ်ႇၸၢႆးၸွမ်းမွင် ပဵၼ်ၵူၼ်းၵေႃႉဢၼ်ႁႆႇၵွင်ႈႁူၵ်းၼႃႈႁဝ်းၼႆၶႃႈဝႃႈၼေႃႈ။ ဢၼ်ၼႆႉပဵၼ်ၸၢႆးၵွၼ်ႇ သႅင်ၵွၼ်ႇၶိူဝ်း ပဵၼ်ၵူၼ်းႁႆႇၸီႇတွၵ်ႇႁဝ်းၼႆ။ ဢၼ်ၼႆႉၵေႃႈပဵၼ်ဢွၼ်ႇၸၢႆးၸမ်မျႃႉ ဢွၼ်ႇၸၢႆးၸမ်မိူင်း။ ဢၼ်ၼႆႉပဵၼ်ၵူၼ်းႁႆႇမွင်းလမ်ႁဝ်းၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢွၼ်ႇၸၢႆးမျႃႉဢွင်ႇ ပဵၼ်ႁႆႇမွင်းလိူင်ၼေႃႈ။ ဢွၼ်ႇၸၢႆးထုၼ်းၶိူဝ်း ပဵၼ်ၵူၼ်းႁႆႇမႅင်ႈႁဝ်းၼႆၼေႃႈ။ ဢၼ်ၼႆႉပဵၼ်ဢွၼ်ႇၸၢႆးလၢႆလၢႆၶႃႈၼႆႉၼႃႇ။ 12 လူင်းမႃးၼႆႉၶႃႈ ပႆႇၸႂ်ႈ 12 ၶိုၼ်ႈၵႂႃႇၼေႃႈ။ ဢၼ်တီႈႁူင်းႁဵၼ်း ၼႂ်းတုမ်တူၼ်ႈတႆးသွင် ၼႂ်းဝၢၼ်ႈၵုၼ်ၼႃး ဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင်ႁဝ်း ပိုတ်ႇသွၼ်ႁူင်းႁဵၼ်း ၽၢႆႇႁႆႇတွႆႇသဵင်သႅင်တႆးၼႆႉၶႃႈၼေႃႈ။ ပေႃးဝႃႈ ပီႈၼွင်ႉႁဝ်းၶဝ်ၵေႃႉလႂ်ႁၼ်ၼႆၵေႃႈ ၶႅၼ်းတေႃႈၶဝ်ႈမႃးပၼ်ဢဵၼ်ပၼ်ႁႅင်း လုၵ်ႈလၢၼ်ၼေႃႇ တႅၼ်းၶိူဝ်းတႆးႁဝ်းၼႆႉ ႁႂ်ႈပေႃးမီးႁႅင်းၸႂ် ၶတ်းၸႂ်ႁဵၼ်းၵႂႃႇ တႃႇတေထိင်းသိမ်း ၾိင်ႈငႄႈ ၾိင်ႈၶိူဝ်းႁဝ်း ႁႂ်ႈမၼ်းယူႇၵိုၵ်းၶိူဝ်းတႆးႁဝ်းၵႂႃႇ ၵူႈတႃႇသေႇ ၸုပ်ႈတေႃႇၸုပ်ႈ သႅၼ်းတေႃႇသႅၼ်း ပၢၼ်တေႃႇပၢၼ်ၼႆ ၶႅၼ်းတေႃႈ မိူဝ်ႈၼႆႉ ႁဝ်းၶႃႈသွၼ်ႁဵၼ်းၵၼ်မႃး ၶတ်းၸႂ်ၵၼ်မႃးၵေႃႈ တိုၵ်ႉလႆႈမွၵ်ႈၶႃႈၼႆႉၵူၺ်းၶႃႈ။ သင်ဝႃႈ ဢွၼ်ႇၸၢႆးႁဝ်းၵူႈၵေႃႉၼေႃႈ တႅၼ်းၶိူဝ်း ၽၢႆႇၾိင်ႈငႄႈ ႁႆႇတွႆႇသဵင်သႅင်တႆးႁဝ်း ဢမ်ႇပႆႇမေႃ ဢမ်ႇပႆႇၵျၢင်ႉၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈ ယွၼ်းတၢင်းၶႂၢင်ႉဢိတ်းၼိုင်ႈၶႃႈ။ မႂ်ႇသုင်ၶႃႈ။